ၵၢၼ်ၽွၵ်ႈၵႆႉတဵင်ႇ ဢွၼ်ႁွတ်ႈယဝ်ႉၶႃႈ။ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သုတ်းၵႂႃႇၸွမ်းၵၼ်ၶႃႈ။ သင်ဝႃႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်းၸိုင်ႈလွႆၸိုင်ႈတႆး တီႈယူႇၼႂ်းမိူင်းၸိုင်ႈထႆးၵေႃႈလီ ယူႇၼႂ်းမိူင်းၸိုင်ႈတႆး ယူႇဝႆႉၵူႈဝၢၼ်ႈၵူႈမိူင်း ဢမ်ႇဢွၼ်ၵၼ်ၼႆႉၼေႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵၢၼ်ၵႂႃႇၸွမ်းၵၼ်ၼႆႉၼေႃႈ ႁဝ်းၶႃႈၵေႃႈ တေဢမ်ႇမီးတၢင်းႁူႉၶႃႈ ပီႈၼွင်ႉၽူႈပၼ်ႁႅင်း။ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း 70 ပီပၢႆယဝ်ႉၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း တီႈဢၼ်ပီႈၼွင်ႉတႆးႁဝ်းၶႃႈ လႆႈသုမ်းၺၢၼ်ႇၼႆႉၼေႃႈ ၸုမ်းသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ပူၵ်းၶျွၵ်ႉဢွင်ႇသၢၼ်း ဢဝ်လိၵ်ႈၶူႈမၢႆပၢင်လူင်ၵႂႃႇပႃး ယဝ်ႉၵေႃႈ ဢဝ်မိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ မိူင်းႁူမ်ႈတုမ်ၼႆႉၼေႃႈ ၵႂႃႇယူႇဝႆႉၼႂ်း ဢႃႇၼႃႇဢေႃးၸႃႇၶွင်သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ႁၢၼ်ႉတေႃႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၶၢဝ်းတၢင်း 72 ပီ 73 ပီယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း ပီႈၼွင်ႉတႆးႁဝ်းၶႃႈ လႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈဝႆႉၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ ဢမ်ႇပႆႇလႆႈမိူင်းႁူမ်ႈတုမ် ၾႅတ်ႇတရႄႇ တီႈဢၼ်ၵတ်းယဵၼ်ၼႆႉၼေႃႈ မိူင်းၾႅတ်ႇတရႄႇ တီႈဢၼ်ၵတ်းၸၢင်ႇ ပီႈၼွင်ႉတီႈယူႇၼႂ်းမိူင်းႁူမ်ႈတုမ်ၼႆႉၼေႃႈ ၵူႈၸၢဝ်းၶိူဝ်း လူဝ်ႇလႆႈမီးသုၼ်ႇလႆႈသုၼ်ႇပဵၼ်တၢင်းၶေႃၼႆႉၼေႃႈ သုၼ်ႇတတ်းတၢင်းၶေႃၼႆႉၵေႃႈ ဢမ်ႇပႆႇလႆႈ ဢမ်ႇပႆႇပဵၼ်မႃး သေၸိူဝ်ႉသေမဵဝ်း သေလွင်ႈသေပိူင်ၼႆႉၼေႃႈ။ ၵွပ်ႈဝႃႈႁဝ်းၶႃႈ ယုမ်ႇပိူၼ်ႈငၢႆႈၼႆႉၼေႃႈ ႁဝ်းၶႃႈ ဢမ်ႇႁူႉတၼ်းပိူၼ်ႈၼႆႉၼေႃႈ ၸင်ႇၵႆႉလႆႈတူၵ်းၼႂ်းလွၵ်းပိူၼ်ႈၵႂႃႇၼႆႉၼေႃႈ။ ၶႃႈၸဝ်ႈယွတ်ႈၼုမ်ႇဝူၼ်ႉဝႃႈၼႆႉ ႁဝ်းၶႃႈတေလႆႈဢွၼ်ၵၼ်မူၼ်ႉမႄးၶိုၼ်း မႄးတူဝ်မႄးၸႂ်ၼႆႉၼေႃႈ မႄးပၢႆးႁူပၢႆးႁၼ်ႁဝ်းၶႃႈ ႁႂ်ႈပေႃးလႆႈၶိုတ်းတၼ်း ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ၵၢပ်ႈပၢၼ်မႂ်ႇၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ႁူႉပွင်ႇတႃလႅင်း မႃးတင်းၼမ်တႄႉတႄႉဝႃႈဝႃႈၼႆႉၼေႃႈ။ တေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉတႆးႁဝ်းၼႆႉၵေႃႈ သူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၶိုၼ်ႈမႃးၼမ်တႄႉတႄႉၼႆႉၶႃႈၼေႃႈ။ ၼႆႉၵေႃႈ လႆႈဝႃႈပဵၼ်လွင်ႈလီ ၵႂႃႇလွင်ႈၼိုင်ႈၼႆႉၼေႃႈ။ ၵေႃႈမႃးတူၺ်းထႅင်ႈ မိူၼ်ၼင်ႇမိူဝ်ႈ 5 ပီပူၼ်ႉမႃးၼႆႉၼေႃႈ မိူဝ်ႈပၢင်လိူၵ်ႈတင်ႈပီ 2015 ၼႆႉၼေႃႈ ဢၼ်ၵေႃႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇဝႃႈ ၵူႈတီႈၵူႈတၢင်းၼႆႉၼေႃႈ ၵေႃႈလႆႈတူၵ်းသုမ်းၺၢၼ်ႇ သိုၵ်းလူင်ပွင်ၸိုင်ႈမၢၼ်ႈၶဝ် ၵႂႃႇထႅင်ႈၵမ်းၼိုင်ႈၼႆႉၼေႃႈ။ ၵွပ်ႈဝႃႈ ႁဵတ်းသင်လႄႈဝႃႈ လႆႈတူၵ်းသုမ်းၵႂႃႇၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းၼမ်မိူၼ်ၵၼ်ၼႆႉၼေႃႈ တီႈဢၼ်ၵႂႃႇၵမ်ႉထႅမ်ပၼ်ႁႅင်း ပႃႇတီႇၵၢၼ်မိူင်းမၢၼ်ႈၶဝ်ၼႆႉ တင်းတီႈဢမ်ႇၸႂ်ႈ ပႃႇတီႇၸၢဝ်းၶိူဝ်းႁဝ်းၶႃႈၼႆႉ သမ်ႉၵႂႃႇ ပၼ်ဢဵၼ်ပၼ်ႁႅင်း ပႃႇတီႇၸၢဝ်းၶိူဝ်းမၢၼ်ႈၶဝ်ၼႆႉၼေႃႈ။ သမ်ႉဝႃႈ ၸင်းမၢၼ်ႈၼႆႉၼေႃႈ ဢမ်ႇၵျိူၵ်ႈမၢၼ်ႈၼႆႉၼေႃႈ သမ်ႉၵႂႃႇသႂ်ႇပၼ် မိူၼ်ၼင်ႇပႃႇတီႇမၢၼ်ႈ ပႃႇတီႇၼူၵ်ႉယုင်း လႄႈ ပႃႇတီႇသၢင်ႇသီႈၶႃႈ ပီႈၼွင်ႉၽူႈပၼ်ႁႅင်း ဢၼ်ၼႆႉၶႃႈ တေလႆႈဝႃႈပဵၼ်တၢင်းယုပ်ႈယွမ်း ပေႃႈမႄႈပီႈၼွင်ႉၼႆႉၼေႃႈ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ၵွပ်ႈဝႃႈႁဝ်းၶႃႈ ဢမ်ႇလႆႈႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၼ်မႃးတင်ႈတႄႇမိူဝ်ႈလႂ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ ဢမ်ႇပေႃးၶႂ်ႈပွင်ႇၸႂ်လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၼႆႉၼေႃႈ။ ၶႃႈႁဝ်းတေယုမ်ႇမူၼ်ႉဝႃႈၼႆႉၼေႃႈ ထိုင်ၶၢဝ်းယၢမ်းယဝ်ႉၼႆႉၼေႃႈ တီႈဢၼ်ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေလႆႈတူင်ႉတူဝ်တူင်ႉတိုၼ်ႇ ဢွၼ်ၵၼ်မႃးႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ သင်ဝႃႈႁဝ်းၶႃႈ ၶႂ်ႈလႆႈၼႆႉၼေႃႈ မိူင်းႁူမ်ႈတုမ်ၵႃႈတေလႆႈ တီႈဢၼ်ၸတ်းၸၢင်ႇၼႆႉၼေႃႈ တီႈဢၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး မီးသုၼ်ႇလႆႈသုၼ်ႇပဵၼ် သုၼ်ႇတႅပ်းတတ်းတၢင်းၶေႃၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈႁဝ်းၶႃႈ ဢမ်ႇၶတ်းၸႂ် မၼ်းၵေႃႈတေဢမ်ႇပဵၼ်မႃးလႆႈၼႆႉၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆႉ ပေႃးထိုင်မႃးပီ 2020 ၶဝ်ႈမႃးၼႆႉၼႆႉ တေထိုင်မႃး ပၢင်လိူၵ်ႈတင်ႈ 2020 ထႅင်ႈယဝ်ႉၼႆ။ ၵွပ်ႈၼၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မိူၼ်ၼင်ႇၸၢဝ်းၶိူဝ်းတႆးႁဝ်းၶႃႈၼႆႉၵေႃႈ မီးဝႆႉယူႇ 54 55 ၸႄႈဝဵင်းၼေႃႈ။ ၼႆႉၵေႃႈ ႁဝ်းၶႃႈ လူဝ်ႇလႆႈႁဵၼ်းႁူႉၵႂႃႇယဝ်ႉၼေႃႈဝႃႈ ပႃႇတီႇမၢၼ်ႈပဵၼ်ပႃႇတီႇသင်ၼေႃႈ၊ ပႃႇတီႇတႆးႁဝ်းသမ်ႉပဵၼ်ပႃႇတီႇသင်ၼေႃႈ။ မိူၼ်ၼင်ႇ ပႃႇတီႇမၢၼ်ႈၶဝ်ၼႆႉၵေႃႈ ပႃႇတီႇယႂ်ႇၵေႃႈ တေမီးဝႆႉသွင်ပႃႇတီႇၼေႃႈ၊ ပႃႇတီႇၼူၵ်ႉယုင်းလႄႈ ပႃႇတီႇသၢင်ႇသီႈၼႆႉၼေႃႈ။ ၼႂ်းပႃႇတီႇတႆးႁဝ်းၶႃႈသမ်ႉ မီးဝႆႉ ပႃႇတီႇႁူဝ်သေလႄႈ သေၽိူၵ်ႇလႄႈ ပႃႇတီႇၵွင်ၸႂ်ၼႆႉၼေႃႈ။ ၼႆႉၵေႃႈ ပႃႇတီႇတႆးႁဝ်းၶႃႈၵေႃႈ မီးဝႆႉသၢမ်ပႃႇတီႇၶႃႈ။ ၼႆႉၵေႃႈ ပၼ်ႁႅင်း ဢၼ်ၼႆႉၶႃႈ ႁဝ်းၶႃႈလူဝ်ႇလႆႈႁူႉဝႆႉၼႆႉၼေႃႈ၊ ဢၼ်လႂ်ပဵၼ်တႆး ဢၼ်လႂ်ပဵၼ်မၢၼ်ႈ။ သင်ဝႃႈႁဝ်းၶႃႈ သမ်ႉမႃးတင်ႈမၢၼ်ႈ ဢမ်ႇၵဵပ်းမၢၼ်ႈၼႆႉၼေႃႈ၊ သမ်ႉပႃးသႂ်ႇပၼ်ပႃႇတီႇမၢၼ်ႈယူႇၼႆၵေႃႈ မိူၼ်ၼင်ႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ ၵႂႃႇၵမ်ႉထႅမ်ပၼ်မၢၼ်ႈတိၵ်းတိၵ်းၼၼ်ႉၶႃႈ။ ၵွပ်ႈၼၼ်လႄႈ သင်ဝႃႈႁဝ်းၶႃႈ ဢမ်ႇၵဵပ်းမၢၼ်ႈၼႆၵေႃႈ ဢမ်ႇလူဝ်ႇလႆႈၵႂႃႇၵမ်ႉထႅမ်ပၼ်ၼႆႉၼေႃႈ။ ၶႃႈၵေႃႈ မႃးၵမ်ႉထႅမ်ပၼ် ပႃႇတီႇတႆးႁဝ်းၶႃႈ ႁႂ်ႈပေႃးလႆႈ တီႈၼင်ႈၼႂ်းသၽႃးလုတ်ႉတေႃႇၼမ်ၼမ်ၼႆႉၼေႃႈ။ ၼင်ႇႁိုဝ် ပိူၼ်ႈတေတူၵ်းယွၼ်းပၼ်ၼႆႉၼေႃႈ သုၼ်ႇလႆႈသုၼ်ႇပဵၼ် ၵူၼ်းမိူင်းၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈမီးယူႇဝႆႉတင်းၼမ်ၼႆႉၼေႃႈ။ သင်ဝႃႈႁဝ်းၶႃႈလိူၵ်ႈၸၢဝ်းၶိူဝ်းပိူၼ်ႈၼၼ်ႉၼႆ ပႃႇတီႇပိူၼ်ႈၼၼ်ႉၼႆ ပိူၼ်ႈၵေႃႈဢမ်ႇမႃးႁဵတ်းၽွၼ်းလီသင်ပၼ်ႁဝ်းၶႃႈလႆႈၼႆႉၼေႃႈ။ ႁဝ်းၶႃႈၵေႃႈတေလႆႈႁၼ်ယူႇၼႆႉၼေႃႈ မိူဝ်ႈႁၢဝ်ႈတၢင်း 4 ပီ 5 ပီပူၼ်ႉမႃးယဝ်ႉၼႆႉၼေႃႈ။ တီႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ၵႂႃႇလိူၵ်ႈပၼ်ၼႆႉၼေႃႈ ၵႂႃႇသႂ်ႇၶႅပ်းၵၢင်ၸႂ်ပၼ်ၼႆႉၼေႃႈ ပႃႇတီႇၼူၵ်ႉယုင်းလႄႈသၢင်ႇသီႈ ၵၼ်ၼၼ်ႉၵေႃႈၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တိုၵ်ႉလႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် ႁႃၵိၼ်ဝၼ်းလႂ်ဝၼ်းၼၼ်ႉယူႇၼႆႉၼေႃႈ။ ဢမ်ႇမီးလွင်ႈသင်လီၶိုၼ်ႈမႃးသေၸိူဝ်ႉသေမဵဝ်းၼႆႉၼေႃႈ။ ဢမ်ႇမီးလွင်ႈမႃးၸွႆႈထႅမ်ပၼ် ပေႃႈမႄႈၵူၼ်းမိူင်း လွင်ႈၼိုင်ႈယဝ်ႉလွင်ႈၼိုင်ႈၵေႃႈ ဢမ်ႇႁၼ်မီးသင်မႃးၼႆႉၼေႃႈ။ ႁဝ်းၶႃႈမႃးတူၺ်း ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးၵေႃႈ ဢမ်ႇမီးၵၢၼ်ၸွႆႈလိူဝ်သင်ၼႆႉၼေႃႈ။ မိူၼ်ၼင်ႇဝႃႈ သင်ဝႃႈ တေမႃးၸွႆႈၵူၼ်းမိူင်းၼႆႉၼေႃႈ မိူၼ်ၼင်ႇဝႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၵေႃႈ ဢမ်ႇပႆႇမီးၶိူၼ်ႇၼႆႉၼေႃႈ။ မိူၼ်ၼင်ႇၼႂ်းမိူင်းထႆး ပိူၼ်ႈႁဵတ်းၵၼ်ၼႆႉၼႆႉၼေႃႈ ႁဵတ်းသူၼ်ႁဵတ်းၼႃးၼႆႉၵေႃႈ တေဢမ်ႇလႆႈယၢပ်ႇၶႃႈ။ ၶေႃႈထီႉၼိုင်ႈ ၶိူၼ်ႇတေလႆႈမီးၼႆႉၼေႃႈ။ ၼႂ်းပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ၼႂ်းမိူင်းသၼ်လွႆၸိုင်ႈတႆး တေဢမ်ႇလႆႈပႂ်ႉမွင်း ၼမ်ႉၽူၼ် မဵဝ်းလဵဝ်ၵူၺ်းၼႆႉၼေႃႈ။ မိူၼ်ၼင်ႇ ၵူႈမိူဝ်ႈၵူႈဝၼ်း မိူဝ်ႈၵွၼ်ႇပူၼ်ႉမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၶိူၼ်ႇၼႆႉၵေႃႈ ဢမ်ႇပႆႇမီးၼႆႉၼေႃႈ။ ၶေႃႈထီႉသွင်ၼႆႉၵေႃႈ ပဵၼ်လွင်ႈၸွႆႈလိူဝ်လွင်ႈ ပီႈၼွင်ႉၸဝ်ႈႁႆႈၸဝ်ႈၼႃးၼႆႉၼေႃႈ လွင်ႈမႃးႁပ်ႉသိုဝ်ႉပၼ်ၼႆႉၼေႃႈ မိူၼ်ၼင်ႇ ၶဝ်ႈၶႄႇႁႃႉ ငႃးႁႃႉၼႆႉၼေႃႈ မၢၵ်ႇၵႅင်ႁႃႉၼႆႉၼေႃႈ ၵူႈၸိူဝ်ႉၵူႈမဵဝ်းၼႆႉၼေႃႈ ၼႆႉၵေႃႈ တၢင်းလူင်ပွင်ၸိုင်ႈၼႆႉၵေႃႈ လူဝ်ႇလႆႈမႃးသိုဝ်ႉပၼ်ၼႆႉၼေႃႈ မိူၼ်ၼင်ႇမိူင်းထႆးပိူၼ်ႈႁဵတ်းၼႆႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၵၢၼ်ၸွႆႈလိူဝ်ပၼ် လွင်ႈထီႉသွင်ၼႆႉၼေႃႈ။ လွင်ႈထီႉသၢမ်ၼႆႉၵေႃႈ ပဵၼ်လွင်ႈၵႃႉၶၢႆၶႃႈ။ လွင်ႈၵႃႉၶၢႆၼႆႉၼႆႉၵေႃႈ လူဝ်ႇလႆႈၸွႆႈထႅမ်မၼ်း လွင်ႈၵႃႉၶၢႆ ၶွင်ၶူဝ်းၶွင်ၼႆႉၼေႃႈ ဢၼ်ၸဝ်ႈႁႆႈၸဝ်ႈၼႃးၶႃႈၼႆႉၼေႃႈ မိူၼ်ၼင်ႇ မၢၵ်ႇၵႅင်ၵေႃႈလီၼႆႉၼေႃႈ ဢၼ်ငႃးၵေႃႈလီ ၶဝ်ႈပိူၵ်ႇၵေႃႈလီၼႆႉၼေႃႈ မိူၼ်ၼင်ႇ ၵူႈၸိူဝ်ႉၵူႈမဵဝ်းၼေႃႈ တီႈဢၼ် ၶူဝ်းႁႆႈၶူဝ်းသူၼ် တီႈဢွၵ်ႇဝႆႉၼႂ်းသူၼ် ၼႂ်းႁႆႈၼႂ်းၼႃးၼၼ်ႉၵေႃႈ ၵေႃႈလႆႈၵႂႃႇမႃးၽိတ်ႈပၼ် တၢင်းၼွၵ်ႈမိူင်း ဢမ်ႇဝႃႈမိူင်းၶႄႇႁႃႉ မိူင်းၵျႃႇပၢၼ်ႇႁႃႉ မိူင်းႁၢင်ႈၵေႃႈလီၼႆႉ ဢၼ်ၼႆႉၵေႃႈ ပဵၼ် လူင်ပွင်ၸိုင်ႈ လူဝ်ႇလႆႈၸွႆႈထႅမ်ပၼ်ၼေႃႈ မိူၼ်ၼင်ႇ ပိူၼ်ႈႁဵတ်းပိူၼ်ႈသၢင်ႈယူႇမိူင်းထႆးၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ မၼ်းပႆႇမီးၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵိၼ်းၸႂ်ဝႆႉၼႆႉၼေႃႈ ပီႈၼွင်ႉ တႆးၵေႃႉမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးၼႆႉၼေႃႈ ၵေႃႈဝႃႈ လူင်ပွင်ၸိုင်ႈမၢၼ်ႈၼၼ်ႉၼႆႉ ဢမ်ႇပႆႇမႃးၸွႆႈတူၺ်းလူလႅမ်ပၼ်ၼႆႉ လွင်ႈယူႇလွင်ႈၵိၼ် လွင်ႈၵႃႉလွင်ႈၶၢႆၼႆႉၼေႃႈ။ ပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်းတၼ်းၼႆႉ ၸိုင်ႈတႆးၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တူၺ်းမိူၼ်ၼင်ႇႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းတၼ်းၼႆႉ ၸိုင်ႈတႆး တီႈမႃးႁဵတ်းၵၢၼ်ၼႆႉၼေႃႈ ယူႇၼႂ်းမိူင်းၸိုင်ႈထႆးၵေႃႈ လႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်မိူၼ်ၵၼ်ၼႆႉၼေႃႈ။ ၵိၼ်းၸႂ်လွင်ႈသင်ၶႃႈ ၵေႃႈၵိၼ်းၸႂ်လွင်ႈဝတ်း လွင်ႈဝႂ် လွင်ႈပၢတ်ႉသပွတ်ႉၼႆႉၼေႃႈ။ မိူၼ်ၼင်ႇႁဝ်းၶႃႈ ၺႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ မီးပၢတ်ႉသပွတ်ႉသီၶဵဝ်ၼႆႉၼေႃႈ သမ်ႉလူဝ်ႇမိူဝ်းပိၼ်ႇပဵၼ်သီလႅင်ၼႆႉၼေႃႈ ၵေႃႈသဵင်ႈငိုၼ်းပဵၼ် 4000 5000 မိူၼ်ၵၼ်ၼႆႉၼေႃႈ။ ဢမ်ႇၸႂ်ႈလွင်ႈငၢႆႈၶႃႈ။ သင်ဝႃႈ ၶႂ်ႈၸွႆႈထႅမ်ၵၼ်ၼၼ်ႉၼႆႉ သမ်ႉတေႁဵတ်းၸိူင်ႉႁိုဝ်ၼႆႉၼေႃႈ ၵေႃႈ ၼႃႈတေမႃးပိၼ်ႇပၼ် တီႈၼႂ်းမိူင်းထႆး ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈမိူဝ်းလႆႈမႃး တေဢမ်ႇသဵင်ႈ ၵႃႈလူတ်ႉၵႃႈၵႃးၼမ်ၼၼ်ႉၼႆႉ လႆႈမႃးပိၼ်ႇပၼ် တီႈမိူင်းထႆးၼႆႉၶႃႈ ၼေႃႈ ၽူႈပၼ်ႁႅင်း မႃးလႄႈၼေႃႈ။ မိူၼ်ၼင်ႇတီႈၵဵင်းမႆႇၵေႃႈလီၼႆႉၼေႃႈ မႃးတီႈၵဵင်းမႆႇၵေႃႈလႆႈ ပၢတ်ႉသပွတ်ႉသီၶဵဝ်ၼႆႉၼေႃႈ ပဵၼ်သီလႅင်ၼေႃႈ ဢမ်ႇလူဝ်ႇလႆႈသဵင်ႈၵႃႈၸႂ်ႉၸၢႆႇၼမ်ၼႆႉ ၼႆၵေႃႈ လူဝ်ႇလႆႈပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေသႃႇၵႃႈလူတ်ႉၵႃႈၵႃး ႁဝ်းၶႃႈၵေႃႈ တေဢမ်ႇလႆႈသဵင်ႈငိုၼ်းသဵင်ႈတွင်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈ ၶဝ်ဢမ်ႇမႃးႁဵတ်းပၼ်လႆႈၼႆႉၼေႃႈ။ ႁဝ်းၶႃႈလူဝ်ႇမိူဝ်းပိၼ်ႇ တီႈမိူင်းမၢၼ်ႈၼႆႉၵေႃႈ သဵင်ႈငိုၼ်းလၢႆၽၼ်းမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ တေဝႃႈ ပီႈၼွင်ႉၸၢဝ်းၶိူဝ်းမိူင်းတၼ်းၼႆႉ တီႈႁဝ်းၶႃႈၼႆႉၵေႃႈ တိုၵ်ႉလႆႈတၢင်းတုၵ်ႉၶ ယၢပ်ႇၵိၼ်းၸႂ်ယူႇၼႆႉ။ ဢၼ်ၼႆႉၵေႃႈ ပုၼ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းတၼ်းၼႆႉ တီႈႁဝ်းၶႃႈၼႆႉၵေႃႈ တေႁူပွင်ႇတႃလႅင်း တေဝူၼ်ႉလႆႈယူႇၼႆႉဝႃႈ ပေႃးထိုင်မႃးပီ 2020 ၼႆႉ တေတွတ်ႇၶႅပ်းတၢင်ၸႂ်ၵၼ် ဝႃႈတီႈတႆးႁဝ်းၶႃႈၼႆႉ ဢၼ်ၼၼ်ႉၵေႃႈ တေတိုၵ်ႉသိုပ်ႇၵမ်ႉထႅမ်ပၼ်ႁႅင်း ပႃႇတီႇမၢၼ်ႈၶဝ် မိူၼ်ၼင်ႇပႃႇတီႇၼူၵ်ႉယုင်းလႄႈ ပႃႇတီႇသၢင်ႇသီႈထႅင်ႈယူႇၶႃႈ။ ဢၼ်ၼႆႉၵေႃႈ ႁႂ်ႈၽၢၵ်ႇဝႆႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈႁဵတ်းလွင်ႈသၢင်ႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီမႂ်ႇတႆးႁဝ်းၶႃႈၵေႃႈ တေထိုင်မႃးယဝ်ႉၼႆႉၼေႃႈ။ ၼွင်ႉတႆးႁဝ်းၶႃႈၵေႃႈ ဢွၼ်ၵၼ်ႁဵတ်း ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးၼႆႉၼေႃႈ တီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ။ ၼႆႉၵေႃႈ လႆႈဝႃႈပဵၼ်လွင်ႈလီၼႆႉၼေႃႈ။ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉ မၢၼ်ႈသမ်ႉႁဵတ်းပွႆးတိုၵ်းၼႆႉၼေႃႈ ယူႇၼႂ်းမိူင်းၸိုင်ႈတႆးၼေႃႈ။ ၸိုင်ႈတႆးပွတ်းႁွင်ႇၵေႃႈ လႆႈ ၶႃႈယၢပ်ႇၵိၼ်းၸႂ်ၵၼ်ဝႃႈ ၸိုင်ႈတႆးပွတ်းႁွင်ႇ ပဵၼ်ဝႆႉပွႆးတိုၵ်း ၵူႈမိုဝ်ႉၵူႈဝၼ်းၼေႃႈ ပဵၼ်ယဝ်ႉပဵၼ်ၼႆႉၼေႃႈ။ ၵူၼ်းမိူင်းၶႃႈ ယူႇၼႂ်းမိူင်းၸိုင်ႈတႆးပွတ်းႁွင်ႇ ၼႂ်းတုၵ်ႉၶ ၵိၼ်းၸႂ်ၵၼ်ၼေႃႈ ဢမ်ႇလႆႈႁဵတ်းၵၢၼ် ဢမ်ႇလႆႈႁဵတ်းငၢၼ်း ၵုမ်ႇပၢႆႈၽေးသိုၵ်းသေၵူၺ်းၼႆႉၼေႃႈ ၵႂႃႇတီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ။ ၼႆႉၵေႃႈ လႆႈမႆႈၸႂ်ၸွမ်းတႄႉတႄႉၼႆႉၼေႃႈ တႄႉၶႃႈ ယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ၶႃႈ ၼႆႉၵေႃႈ မႃးတူၺ်း ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ သွၵ်ႈတဝ်ၶဝ်ႈၼႂ်းၽိူၵ်ႇၼႆႉၼေႃႈ ၸွမ်းႁိမ်းႁွမ်း ဝဵင်းၼမ်ႉသၼ်ႇသေၼႆႉၼေႃႈ ၵႂႃႇသိမ်းလႆႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တီႈဢၼ်ၼႆႉၼေႃႈ သိုၵ်းလွႆတဢၢင်း TNLA ၶဝ်ဢဝ်မႃး သူင်ႇသိမ်းဝႆႉၼႆႉၼေႃႈ ၼႂ်းသူၼ်ၼဵင်ႈၼၼ်ႉ တင်းၼမ်ၶႃႈ ၼေႃႈ ပၼ်ႁႅင်း ၵူၼ်းဝႃႈ ပီႈၼွင်ႉပၼ်ႁႅင်းၼႆႉၵေႃႈ တေႁၼ်ယူႇၼေႃႈ တီႈဢၼ် ပိူၼ်ႈဢဝ်လူင်းဝႆႉၼႆႉၼေႃႈ ၼႂ်းသူဝ်ႇသျႄႇဢွၼ်ႇလၢႆး တီႈဢၼ်သိုၵ်းလွႆၶဝ် ၶိူင်ႈၵွင်ႈၵၢင်ႇၼႆႉၼေႃႈ မႃးသိမ်းဝႆႉ တီႈႁိမ်းဝဵင်းၼမ်ႉသၼ်ႇၼႆႉၼေႃႈ ဝၢၼ်ႈႁူဝ်မိူင်းၼႆႉၼေႃႈ ၼမ်ႉသၼ်ႇ ၼႂ်းပႃႇသဵင်ႈၼႆႉၵေႃႈ ဝႃႈတေပဵၼ် ၶိူင်ႈၵွင်ႈၵၢင်ႇ မၢၵ်ႇ လၢႆၸိူဝ်ႉလၢႆမဵဝ်း ၵူႈၸိူဝ်ႉၵူႈလွင်ႈ ၵူႈၸိူဝ်ႉၵူႈလွင်ႈ လၢႆၸိူဝ်ႉ မႃးၵေႃႈ သွၵ်ႈတဝ်ၵႂႃႇၼႂ်းၽိူၵ်ႇသေ ၵႂႃႇႁႂ်ႈမႅၼ်ႈၶႃႈ။ ဝႃႈတေပဵၼ်ၶွင် ဝႃႈတေပဵၼ်မၢၵ်ႇ ၵူႈၸိူဝ်ႉၵူႈလွင်ႈ ၼႃႇ ၵူႈၸိူဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၢၼ်ႈၶဝ်ၼႆႉၼေႃႈ သိမ်းလႆႈ မၢၵ်ႇမိုဝ်းၸိုၼ်းယၢမ်း ၶိူင်ႈၵွင်ႈၵၢင်ႇၶွင်သိုၵ်းလွႆ TNLA ၶဝ် တင်းၼမ်ၼႆႉၼေႃႈ တီႈၼႂ်းသူၼ်ၼဵင်ႈ တီႈၼႂ်းဝၢၼ်ႈႁူဝ်မိူင်းၼႆႉၼေႃႈ ဢၼ်မီးၸမ် ဢိူင်ႇဝဵင်းၼမ်ႉသၼ်ႇၼႆႉၼေႃႈ ဢေႃႈၶႃႈ ဢၼ်ၼႆႉၵေႃႈ